ၸိူင်းပွတ်းဢွၼ်ႇၶွင် ယူႇထုပ်ႉ ဢွမ်ႇတွၼ်ႈ ၵူၼ်းၼႃႈလဵၵ်ႉ ၼႄႁၢင်ႈ ယိင်းလၢဝ်သႅင်ႁိူင်း လႄႈ ယိင်းယုမ်ႉၶိူဝ်း လႄႈ ယိင်းဢွမ်ႇ။ ပႆၵႂႃႇၼႆႉၼႃႇ။ ဢိူဝ်ႈ ၵႂႃႇၸွမ်းတၢင်း ပေႃးမီးၼႃႈမီးတႃၵေႃႈ ပိူၼ်ႈမႃးႁွင်ႉၵႂႃႇၶီႇၵႃးႁဵဝ်ႈ။ ဢိူဝ်ႈ ၸိူင်ႉႁႃႉၼႆႉ ၸိူင်ႉႁႃႉၼႆႉ ပိူၼ်ႈႁွင်ႉၶီႇလႆႈ ၼႃႇ။ ဝႃႈ ပေႃးၵူၼ်းမီးၼႃႈမီးတႃ ၼႃႈယႂ်ႇတႃလူင်ၼႆတႄႉၼႃႇ ပေႃးၵူၼ်းၼႃႈလဵၵ်ႉၼႃႈၼွႆႉတႄႉ မၼ်းလႆႈ။ ၼႃႈၵေႃႈယႂ်ႇႁႃႉၼႆႉ။ ၸၢမ်းတူၺ်းၼေႃႈ ၶွင်ၽႂ်တႄႉၵႃႈ။ ၵႂႃႇ မႃး ၶႃႈတႅၵ်ႇတူၺ်း မႂ်းၼင်ႈပႂ်ႉၼႆႉ ၽူႈၼႃႈယႂ်ႇမၼ်းလႆႈ တိုၼ်းဢွၼ်ၵႂႃႇ။ မၼ်းတႅၵ်ႇမၼ်းၵေႃႈလဵၵ်ႉၵႄႈလႃႈ။ ဢၢႆႈ ဢိူဝ်ႈ ၸႂ်ႈလႆႈ မႄႈပႂ်ႉၵႂႃႇၵႂႃႇၼၼ်ႉၼႃႇ။ ဢႃႈ ၼႆႉၼႃႈလဵၵ်ႉတႃၼွႆႉၼႃႇလူင် ၽႂ်ၶႂ်ႈႁဵၼ်းၵေႃႉၸိူင်ႉၼႆ။ ဢူဝ်ႈ ၵေႃႈမီးၵႃႈလဵၵ်ႉတႄႉလႃႈ။ ဢမ်ႇၸႂ်ႈယူႇၼႃႇ။ ဢမ်ႇထုၵ်ႇလႃႈ။ ႁွင်ႉမႃးဝႃႈ ၼင်ႈပႂ်ႉၼႆႉၵူၺ်းလႃႈ ႁႃးၵႃႈ။ ဢႃႈ မႄႈ မႄႈတေပွႆႇပႅတ်ႈၵဝ်ၸိူင်ႉၼႆၵူၺ်းဝႃႈ၊ မႄႈဢမ်ႇႁွင်ႉၵဝ်ဝႃႈ၊ ၵဝ်ဝႃႈၶႂ်ႈၵႂႃႇဢိူဝ်ႈ။ ႁိုဝ် ၼႃႈမႂ်းလဵၵ်ႉၼႃႇလႄႈ ၶႂ်ႈတေၵိၼ်ၼွၼ်းၼမ်ၸိူင်ႉၵဝ်ၼႆလူး။ ၵူၼ်းၼႃႈယႂ်ႇတႃလူင်ၸိူင်ႉၶႃႈၼႆႉ ၽႂ်ၵေႃႈၶႂ်ႈႁွင်ႉၼေႃႈ ၼေႃႈ ၼေႃႈ။ ၸႂ်ႈယဝ်ႉ ၸႂ်ႈယဝ်ႉ။ မီးၼႃႈမီးတႃၼႃႇ မီးၼႆတႄႉၼႃႇ။ ၵဝ်ၵိၼ်ယူႇလႄႈ မၼ်းယႂ်ႇလူး။ ၵိၼ်ၼမ်ႁေ ၵဝ်ၵေႃႈဢမ်ႇမီးၽႂ်ဢဝ်ဝႃႈ။ ပႂ်ႉတူၺ်း ၵဝ်တေတွင်းဝႆႉဢီႈၼႆတႄႉ ပေႃးမီးတႄႉၵေႃႈတႄႉ မၼ်းၶႂ်ႈမႃးဢိင်ၵေႃႉၵဝ်။ ပေႃးမၼ်းမီးၵႅဝ်ႈဝႃႈ ၶႂ်ႈမႃးဢိင်ၵေႃႉပိူၼ်ႈ။ ၵူၼ်းၼႃႈလဵၵ်ႉၼႆႉၵေႃႈ လီၶွပ်ႈၶုၼ်မဵဝ်းမႂ်း။ သင်ဝႃႈလႆႈၸႂ်ၸိူင်ႉႁိုဝ်ၼႆၸိုင် ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉပၼ်သေ တဵၵ်းပၼ်တီႈႁိင်ႇလမ်လမ်ၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။